သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၸိူဝ်းဢၼ်ၶဝ်ႈမႃးႁပ်ႉငိၼ်းထွမ်ႇ ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ မႃးႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၶိုၵ်ႉတွၼ်းႁဝ်းၶႃႈ ယၢမ်းဝၢႆးဝၼ်း 3 မူင်းပၢႆ 12 မိၼိတ်ႉ တၢင်းမိူင်းၸိုင်ႈထႆးၼႆၶႃႈဢေႃႈ။ ႁူပ်ႉၵၼ်မိူဝ်ႈၼႆႉၵေႃႈ မႅၼ်ႈယူႇတီႈၼႂ်းဝၼ်းထီႉ 4 လိူၼ်သႅပ်ႇထႅမ်ႇပႃႇ လိူၼ်ထူၼ်ႈ 9 ပီ 2024 ၼႆၶႃႈ။ ပီတႆးႁဝ်းၶႃႈ 2118 ၼီႈ လိူၼ် 10 မႂ်ႇ 2 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈၼေႃႈ။ မိူဝ်ႈဝႃးၵေႃႈ ဢမ်ႇလႆႈမႃးႁူပ်ႉထူပ်းၵၼ်ၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁၢင်ႈႁႅၼ်းၶၢဝ်ႇငၢဝ်းမႃး မီးယူႇႁူၵ်းႁူဝ်ၼႆၶႃႈ တေမႃးပိုၼ်ၽႄႈပၼ် လႆႈႁပ်ႉငိၼ်းထွမ်ႇၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ယူႇတီႈလႂ်သေ ထွမ်ႇငိၼ်းပၼ်ႁႅင်းဝႆႉယူႇၼႆၵေႃႈ တူင်ႉတၵ်ႉမႃးလႆႈပႃးမိူၼ်ၵၼ်ၼႆၶႃႈ။ ယဝ်ႉၵေႃႈ ၸွႆႈသျႄးပၼ်ပႃး ယႂ်ႇၼမ်သေၵမ်းၼႆၶႃႈ။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇ ႁူဝ်ၼႃႈသိုၵ်းမၢၼ်ႈ ထိုင်ဝဵင်းတူၼ်ႈတီး ႁၢၼ်ႉတၢင်းၶၢႆၶၢင်ႈတၢင်း ၺႃးသင်ႇပိၵ်ႉၸမ်ဝူင်ႈ။ ၼႂ်းဝၼ်းထီႉ 2 လိူၼ်ထူၼ်ႈ 9 ဝၼ်းၸၼ်ၼႆႉ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း ၸွမ်ၸိၵ်းသိုၵ်း မိၼ်းဢွင်ႇလႅင်ႇ ထိုင်တီႈဝဵင်းလူင်တူၼ်ႈတီး ႁၢၼ်ႉတၢင်းၶၢႆၶၢင်ႈတၢင်း ၺႃးသိုၵ်းမၢၼ်ႈသင်ႇပိၵ်ႉဝႆႉၸမ်ဝူင်ႈ ထႅမ်ႁႅင်းလွင်ႈႁူမ်ႇလူမ်ႈဝႆႉပႃးၼႆၶႃႈ။ ႁၢၼ်ႉတၢင်းၶၢႆဢၼ်မီးၸွမ်းၶၢင်ႈတၢင်း လဵပ်ႈဝဵင်းပွတ်းဢွၵ်ႇ လႄႈ သဵၼ်ႈတၢင်းလူင်ၵၢင်ဝဵင်းၼၼ်ႉ ၺႃးၸုမ်းသိုၵ်းမၢၼ်ႈသင်ႇပိၵ်ႉဝႆႉ တေႃႇထိုင်ဝၼ်းထီႉ 7 ၶၢဝ်းတၢင်း 6 ဝၼ်း ႁဵတ်းႁႂ်ႈၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ။ ၼႂ်းဝဵင်းလၢႆလၢႆတီႈၵေႃႈ သိုၵ်းမၢၼ်ႈထႅမ်ႁႅင်းဢဝ်ႁူမ်ႇလူမ်ႈဝႆႉ။ ၼႂ်းဝၼ်းထီႉ 3 ၼႆႉ ၶိူင်ႈမိၼ်သိုၵ်းမၢၼ်ႈပၼ်ႇလဵပ်ႈၼိူဝ်ဝဵင်းတူၼ်ႈတီးၼႆ ၵူၼ်းပိုၼ်ႉတီႈတူၼ်ႈတီးၵေႃႉၼိုင်ႈ လၢတ်ႈၼင်ႇၼႆၶႃႈ။ လိူဝ်ၼၼ်ႉ သိုၵ်းမၢၼ်ႈတဵၵ်းၶၢၼ်းပၼ်ႁႅင်းဢီး ႁႂ်ႈၵူၼ်းမိူင်းၼႂ်းၼွင်ႁၢႆးယႃႈ ၸတ်းႁဵတ်းပွႆးၽြႃးၸၢမ်ၵဝ်ႈတွၼ်ႈ။ ပွႆးၽြႃးၸၢမ်ၵဝ်ႈတွၼ်ႈ လႄႈ ၽြႃးသူၺ်ႇၽူင်းပုၼ်ႉၼႆႉ လူင်ပွင်ၸိုင်ႈပၢၼ်သိုပ်ႇပၢၼ် ၼပ်ႉထိုဝ်မႃးသေ ဝၢႆးလင်သိုၵ်းမၢၼ်ႈယိုတ်းမိူင်း ႁူဝ်ၼႃႈသိုၵ်းမိူၼ်ၼင်ႇ ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ ၵႅမ်ၸွမ်ၸိၵ်းသိုၵ်း ၸူဝ်းဝိၼ်း လႄႈ ၽူႈၶၢၼ်ပၢၵ်ႇသိုၵ်းမၢၼ်ႈ ၸွမ်သိုၵ်း ၸေႃႇမိၼ်းထုၼ်း ၸိူဝ်းၼႆႉ ယၢမ်ႈမႃးထိုင်ၼႆ ၵူၼ်းပိုၼ်ႉတီႈ လၢတ်ႈၼင်ႇၼႆၶႃႈ။ ၼုမ်ႇၸၢႆးၵေႃႉၼိုင်ႈ ၺႃးတႅင်း ၽွင်းၶဝ်ႈထႅဝ်ၵႂႃႇႁဵတ်းဝႂ်ၶၢမ်ႈလႅၼ်လိၼ် တီႈမူႇၸေႊ။ ဝၼ်းထီႉ 3 လိူၼ်ထူၼ်ႈ 9 ပီ 2024 ယၢမ်းၵၢင်ဝၼ်း 12 မူင်းၶိုင်ႈ ၼုမ်ႇၸၢႆးၵေႃႉၼိုင်ႈ ၽွင်းၵႂႃႇၶဝ်ႈထႅဝ် တႃႇႁဵတ်းဝႂ်ၶၢမ်ႈလႅၼ်လိၼ် တီႈၽၵ်းတူလႅၼ်လိၼ်တႆးၶႄႇ ၸႄႈဝဵင်းမူႇၸေႊၼၼ်ႉ ၺႃးတႅင်းမၢတ်ႇၸဵပ်း။ ၵေႃႉၺႃးတႅင်းၼၼ်ႉ ပဵၼ်ၵူၼ်းၸၢႆးၼုမ်ႇ ဢႃႇယု 20 ပၢႆ။ ၽွင်းမၼ်းၸၢႆးၵႂႃႇၶဝ်ႈထႅဝ် တႃႇပႂ်ႉႁဵတ်းဝႂ်ၶၢမ်ႈလႅၼ်လိၼ်ၼၼ်ႉ လႆႈထဵင်မေႃးၽိတ်းၵၼ်တင်းၵူၼ်းၵိၼ်ၸၢင်ႈဢဝ်တီႈယူႇ တႃႇၵူၼ်းၶဝ်ႈထႅဝ်။ ထိုင်တီႈၵူၼ်းၵိၼ်ၸၢင်ႈဢဝ်တီႈယူႇၼၼ်ႉ ဢဝ်မိတ်ႈတႅင်းမၼ်းၸၢႆး ၺႃးတီႈပဵမ်ႉ ယူႇတီႈၸုမ်းပရႁိတမူႇၸေႊ လႆႈဢဝ်တူဝ်သူင်ႇႁူင်းယႃ ဝႃႈၼႆၶႃႈ။ ဢၼ်ၵူၼ်းၵိုၼ်းၶွၼ်ႈယူႇၵူႈဝၼ်း တီႈလႅၼ်လိၼ်တႆးၶႄႇၼႆႉ ပဵၼ်ၽၵ်းတူလႅၼ်လိၼ်ႁေႃၶမ်း ၼၼ်းတေႃႇပဝ်ႉၵဵတ်ႉ လႄႈ ၽၵ်းတူၸၢင်ႉၽိူၵ်ႇ သိၼ်ၽိဝ်ႇၵဵတ်ႉ။ ၸူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၵူၼ်းမိူင်းယၢပ်ႇၵိၼ်းၶၢၼ်ၸႂ် တႃႇႁႃၵိၼ်လဵင်ႉတွင်ႉ။ 370,000 ပၢႆႈၵႂႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉ တီႈမိူင်းႁိမ်းႁွမ်း ယွၼ်ႉပၢင်တိုၵ်းသိုၵ်းသိူဝ် ယွၼ်ႉသိုၵ်းမၢၼ်ႈပိုၼ်ၽၢဝ်ႇၵဵပ်းၵူၼ်းၼုမ်ႇ တႃႇၽိုၵ်းၵၢၼ်သိုၵ်းၼႆၶႃႈ။ သိုပ်ႇသေ ႁဝ်းၶႃႈတေမႃးထွမ်ႇငိၼ်းထႅင်ႈ ႁႅင်းၵၢၼ်မိူင်းမၢၼ်ႈ သွင်ၽူဝ်မေး တိူဝ်ႉထီႇလူင်ပွင်ၸိုင်ႈထႆး သူးထီႉၼိုင်ႈ 6 လၢၼ်ႉဝၢတ်ႇ။ ႁႅင်းၵၢၼ်မိူင်းမၢၼ်ႈ သွင်ၽူဝ်မေး ဢၼ်ႁဵတ်းၵၢၼ်တီႈႁူင်းၸၢၵ်ႈယဵပ်ႉသိူဝ်ႈၽႃႈ ၼႂ်းၸႄႈတွၼ်ႈၼူၼ်းထပူႇရီႇ မိူင်းထႆး တိူဝ်ႉထီႇႁူၺ်လူင်ပွင်ၸိုင်ႈထႆး သူးရၢင်းဝၼ်းထီႉၼိုင်ႈ 6 လၢၼ်ႉဝၢတ်ႇ ဢၼ်ဢွၵ်ႇၵႂႃႇၼႂ်းဝၼ်းထီႉ 1 လိူၼ်ထူၼ်ႈ 9 လိူၼ်သႅပ်ႇထႅမ်ႇပႃႇၼႆႉ။ ႁႅင်းၵၢၼ်သွင်ၵေႃႉၽူဝ်မေးၼႆႉ ပဵၼ်ၵူၼ်းၸႃႇတိ ၸႄႈတွၼ်ႈမိၼ်းၶျႅၼ်ႇ တိူင်းမၼ်းတလေး မိူင်းမၢၼ်ႈ ၵႂႃႇႁဵတ်းၵၢၼ်တီႈမိူင်းထႆး မီးမွၵ်ႈ 8 ပီယဝ်ႉ။ ၶဝ်သွင်ၵေႃႉ သိုဝ်ႉဝႂ်ထီႇဝႆႉ 10 ဝႂ်သေ ၼႂ်းၼၼ်ႉ တိူဝ်ႉၵႂႃႇတႃႇဝႂ်ၼိုင်ႈ ဝႃႈၼႆၶႃႈဢေႃႈ။ သူးရၢင်းဝၼ်းထီႉၼိုင်ႈ 6 လၢၼ်ႉဝၢတ်ႇၼႆႉ ပဵၼ်သူးသုင်သုတ်း ၼႂ်းထီႇႁူၺ်လူင်ပွင်ၸိုင်ႈမိူင်းထႆး။ သင်တေထုၵ်ႇဢဝ်ငိုၼ်းသူး 6 လၢၼ်ႉဝၢတ်ႇၼၼ်ႉၸိုင် တေလႆႈသႂ်ႇၶွၼ်ႇပၼ်တီႈလူင်ပွင်ၸိုင်ႈထႆး တႃႇ 60,000 ဝၢတ်ႇ ၼႆၶႃႈဢေႃႈ။ တႃႇတေထုၵ်ႇဢဝ်ငိုၼ်းသူးၼၼ်ႉ သွင်ၵေႃႉၽူဝ်မေး လႆႈၵပ်းသိုပ်ႇၵႂႃႇတီႈၸုမ်းဢူၺ်းလီၾၢႆႇၸွႆႈထႅမ်ႁႅင်းၵၢၼ်မိူင်းမၢၼ်ႈ MHAC ယူႇတီႈ MHAC သေ လႆႈၸွႆႈထႅမ်ထုၵ်ႇငိုၼ်းသူးပၼ်ႁႅင်းၵၢၼ်မိူင်းမၢၼ်ႈၼႆႉ တင်းမူတ်းမီးၵႂႃႇ 52 ၵေႃႉယဝ်ႉ ဝႃႈၼႆၶႃႈ။ ႁိူဝ်းတၢင်ႇႁႅင်းၵၢၼ်မိူင်းမၢၼ်ႈ ပိၼ်ႈၶွမ်ႈၼႂ်းမႄႈၼမ်ႉၶူင် ႁၢႆဝႆႉ 16 ၵေႃႉ။ ဝၼ်းထီႉ 2 လိူၼ်သႅပ်ႇထႅမ်ႇပႃႇ လိူၼ်ထူၼ်ႈ 9 ယၢမ်းႁူဝ်ၶမ်ႈ ႁိူဝ်းလမ်းၼိုင်ႈ တၢင်ႇႁႅင်းၵၢၼ်မိူင်းမၢၼ်ႈမႃး ၸမ် 40 ၵေႃႉၼၼ်ႉ ပိၼ်ႈၶွမ်ႈၼႂ်းမႄႈၼမ်ႉၶူင် ႁိမ်းၸမ်သၢမ်ၸဵင်ႇၶမ်း လႅၼ်လိၼ်မိူင်းတႆး မိူင်းလၢဝ်း မိူင်းထႆး ၵူၼ်းမႃးၸွမ်းႁိူဝ်း ႁၢႆဝႆႉ 16 ၵေႃႉ ဝႃႈၼႆၶႃႈဢေႃႈ။ ယွၼ်ႉၶိူင်ႈၸၢၵ်ႈမီးပၼ်ႁႃသေ ႁိူဝ်းလႆႈပိၼ်ႈၵႂႃႇ ၽွင်းမိူဝ်ႈလုၵ်ႉတီႈတႃႈႁိူဝ်းသၢမ်ၸဵင်ႇၶမ်း ၾင်ႇမိူင်းလၢဝ်း တေမႃးၸူးတႃႈႁိူဝ်း ဢၼ်မီးၼႂ်းၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ။ မႄႈၼမ်ႉၶူင်ၼႆႉ ၼမ်ႉတိုၼ်းၸႅဝ်ႈဝႆႉ ၼႂ်းလၢႆဝၼ်းၼႆႉသမ်ႉ ၾူၼ်ၵေႃႈတူၵ်းႁႅင်းဝႆႉ ဝႃႈၼႆၶႃႈ။ ၵူၼ်းမႃးၸွမ်းႁိူဝ်းၼၼ်ႉ ပဵၼ်ၽႂ် ယူႇတီႈလႂ် ပႆႇလႆႈႁူႉတႅတ်ႈတေႃး။ ယၢမ်းလဵဝ် ၽူႈမီးပုၼ်ႈၽွၼ်း ၾၢႆႇမိူင်းလၢဝ်း လႄႈ ၸုမ်းၸွႆႈထႅမ်တူင်ႇဝူင်းၵူၼ်းၶဝ် တိုၵ်ႉႁူမ်ႈၵၼ်သွၵ်ႈႁႃၵူၼ်းၸိူဝ်းႁၢႆဝႆႉၼၼ်ႉယူႇ ဝႃႈၼႆၶႃႈဢေႃႈ။ ႁႅင်းၵၢၼ်မိူင်းမၢၼ်ႈ ၸိူဝ်းႁွတ်ႈမိူင်းလၢဝ်း လၢတ်ႈဝႃႈ ၵူၼ်းၸိူဝ်းၶီႇမႃးၸွမ်းႁိူဝ်းၼၼ်ႉ ယွၼ်ႉပဵၼ်ၵူၼ်းဢၼ်ဢမ်ႇမီးဝတ်းဝႂ် ယူႇၼႂ်းမိူင်းလၢဝ်းတဵမ်ထူၼ်ႈလႄႈ ၸင်ႇလႆႈၶီႇႁိူဝ်းလုၵ်ႉမိူင်းလၢဝ်းသေ ၶၢမ်ႈမႃးတၢင်းတႃႈၶီႈလဵၵ်း ဝႃႈၼႆၶႃႈဢေႃႈ။ သိုပ်ႇသေ ႁဝ်းၶႃႈတေမႃးထွမ်ႇငိၼ်းထႅင်ႈ ၵႅမ်ၽွင်းလူင်ၵေႃႉၵဝ်ႇ မိူင်းမလေးသျႃး ဢၼ်ၺႃးၵူတ်ႇထတ်းဝႆႉ လူၺ်ႈလွင်ႈၵႃႉၶၢႆၵူၼ်းၼၼ်ႉ မႃးမီးဝႆႉၼႂ်းမိူင်းမၢၼ်ႈ။ ၵႅမ်ၽွင်းလူင်ၵေႃႉၵဝ်ႇ မိူင်းမလေးသျႃး ဢၼ်ၺႃးၵူတ်ႇထတ်းဝႆႉဝႃႈ ၵဵဝ်ႇၶွင်ႈၸွမ်းၵၢၼ်ၵႃႉၶၢႆၵူၼ်းၼႂ်းမိူင်းမၢၼ်ႈၼၼ်ႉ မႃးမီးဝႆႉၼႂ်းမိူင်းမၢၼ်ႈၼႆ ၸုမ်းပလိၵ်ႈ ယိုၼ်ယၼ်လၢတ်ႈဝႆႉၼင်ႇၼႆ။ ၶၢဝ်ႇ Straits Times ႁၢႆးငၢၼ်းၵႂႃႇမိူဝ်ႈၼႆႉဝႃႈ ႁူဝ်ၼႃႈ CID မိူင်းမလေးသျႃး လၢတ်ႈဝႃႈ တႃႇတေလူင်းတိုၼ်းလၢင်းၼႂ်းၵၢၼ်ၵႃႉၶၢႆတီႈလိၼ်ၼႆသေ ၵႅမ်ၽွင်းလူင်ၵေႃႉၵဝ်ႇ မိူင်းမလေးသျႃး ႁွတ်ႈၽႅဝ်ဝႆႉယူႇတီႈၼႂ်းမိူင်းမၢၼ်ႈၼႆၶႃႈဢေႃႈ။ မၼ်းၼၢင်းၼႆႉ ၺႃးၵူတ်ႇထတ်းဝႆႉ လူၺ်ႈလွင်ႈၵဵဝ်ႇၶွင်ႈၸွမ်းၸုမ်းၵႃႉၶၢႆၵူၼ်း ၺႃးမၢပ်ႇမႂ်ဝႃႈ ၵဵဝ်ႇၶွင်ႈၸွမ်း တွၼ်ႇမႅင်ႇၽၵ်ႉ ဢွင်ႈတီႈလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ဢၼ်မီးၼႂ်းဝဵင်းမျႃႉဝတီႇ မိူင်းယၢင်းၽိူၵ်ႇၼႆသေ ပလိၵ်ႈၶဝ်တိုၵ်ႉၵူတ်ႇထတ်းၶေႃႈမုၼ်းဝႆႉယူႇ။ မၼ်းၼၢင်းတႄႉ ပၢၵ်ႈထဵင်လွင်ႈၼႆႉဝႆႉ ဝႃႈၼႆၶႃႈဢေႃႈ။ ၼႂ်းလၢႆဝူင်ႈပူၼ်ႉမႃးၼႆႉ ၸုမ်းၵူၼ်းၼင်ႇၵၼ် တူၺ်းထိုင်ၸွႆႈထႅမ်ၵၼ်ၵူႈမိူင်းမိူင်း လႆႈတၢင်ႇထိုင်တီႈ ၶွမ်ႇမသျိၼ်ႇၾၢႆႇတိုၵ်းတေႃးၽဵဝ်ႈမူၺ်ႉၵၢၼ်ၵိၼ်သူးၵိၼ်လၢပ်ႈ ႁႂ်ႈၵူတ်ႇထတ်း ၵႅမ်ၽွင်းလူင်ၵေႃႉၵဝ်ႇ မိူင်းမလေးသျႃး လႄႈတင်း ၵေႃႉပဵၼ်ၸဝ်ႈၽူဝ်မၼ်းၼၢင်း။ ၸုမ်းပလိၵ်ႈမိူင်းမလေးသျႃးတႄႉ လၢတ်ႈဝႃႈ တေႁႄႉႁၢမ်ႈၵၢၼ်ၵႃႉၶၢႆၵူၼ်းသေ သင်ယိုၼ်ယၼ်လႆႈဝႃႈ ၵဵဝ်ႇၶွင်ႈၸွမ်းၵၢၼ်ၵႃႉၶၢႆၵူၼ်းၼႆၸိုင် တေဢဝ်လွင်ႈၵႂႃႇၸွမ်းၼင်ႇပၵ်းပိူင်မၢႆမီႈမီးဝႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ယူႇတီႈလႂ်သေ ထွမ်ႇငိၼ်းပၼ်ႁႅင်းဝႆႉယူႇၼႆၵေႃႈ တုင်းတၵ်ႉမႃးလႆႈမိူၼ်ၵၼ်ၼႆၶႃႈ။ သိုပ်ႇသေ ႁဝ်းၶႃႈတေမႃးထွမ်ႇငိၼ်းၶၢဝ်ႇငၢဝ်းၵမ်းလိုၼ်းသုတ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ၵၢၼ်ပၢႆးမၢၵ်ႈမီးမိူင်းမၢၼ်ႈဢမ်ႇၼိမ် ၸဝ်ႈၵၢၼ်မိူင်းထႆး ၸိူဝ်းလူင်းတိုၼ်းလၢင်းဝႆႉ ဢွၼ်ၵၼ်ထွႆၶိုၼ်း။ ယွၼ်ႉၵၢၼ်မိူင်းၼႂ်းမိူင်းမၢၼ်ႈဢမ်ႇၼိမ် ၵၢၼ်ပၢႆးမၢၵ်ႈမီးတူၵ်းႁႅင်းလႄႈ ႁူင်းၵၢၼ်ပၢႆးမၢၵ်ႈမီးမိူင်းထႆးၵမ်ႈၽွင်ႈ ၵိုတ်းလိုဝ်ႈၵၢၼ်ငၢၼ်းသေ ဢွၵ်ႇယၢၼ်ၼႂ်းမိူင်းမၢၼ်ႈဝႆႉၼႆ ၶၢဝ်ႇထႆး The Nation ႁၢႆးငၢၼ်းဝႆႉၼင်ႇၼႆၶႃႈဢေႃႈ။ ႁူင်းၵၢၼ်ႁဵတ်းလိၼ်ပုၼ်မိူင်းထႆး Siam Cement Group SCG ဢၼ်လူင်းတိုၼ်းလၢင်းဝႆႉ 8 ပီႇလီႇယၼ်ႇဝၢတ်ႇ ငိုၼ်းထႆးၼၼ်ႉၵေႃႈ လႆႈၵိုတ်းယင်ႉႁူင်းၸၢၵ်ႈႁဵတ်းလိၼ်ပုၼ် ဢၼ်မီးၼႂ်းမိူင်းမၢၼ်ႈဝႆႉတင်းသွင်ဢၼ်။ ၽွင်းယၢမ်းၵၢၼ်သိုၵ်းဢမ်ႇၼိမ်ၼႆႉ ၶူဝ်းၶွင်ၶိူင်ႈၸၢၵ်ႈဢၼ်မီးတီႈႁူင်းၵၢၼ်ၼၼ်ႉၵေႃႈ ၺႃးလၵ်ႉဢဝ်ၵႂႃႇ ဝႃႈၼႆၶႃႈ။ ၵႅမ်ႁူဝ်ပဝ်ႈၶွမ်ႇပၼီႇ SCG တႄႉလၢတ်ႈဝႃႈ ယွၼ်ႉဢမ်ႇမီးလွင်ႈမုင်ႈမွင်း တႃႇတေၶိုၼ်းပၼ်ႇၵၢၼ်ၵႂႃႇလႆႈ ၼႂ်းၶၢဝ်းယၢမ်းပွတ်းလႄႈ တႃႇလွင်ႈႁူမ်ႇလူမ်ႈၽူႈႁၢပ်ႇၵၢၼ်သေ ၸင်ႇလႆႈၵိုတ်းယင်ႉၵၢၼ်ငၢၼ်းဝႆႉ ဝႃႈၼႆၶႃႈဢေႃႈ။ မိူၼ်ၼႆၼင်ႇၵွၼ်ႇ ၶွမ်ႇပၼီႇ OSP ထႆး ဢၼ်ၵိုင်ႇငိုၼ်း 136 လၢၼ်ႉဝၢတ်ႇ ၸႂ်ႉမိၵ်ႈမၢႆ Myanmar Golden Eagle တင်း Myanmar Golden Clutch သေ ႁဵတ်းၵၢၼ်ၼမ်ႉၸဵမ်းၼမ်ႉဝၢၼ် တီႈၼႂ်းမိူင်းမၢၼ်ႈဝႆႉၼၼ်ႉၵေႃႈ လၢတ်ႈဝႃႈ တေၶၢႆၵၢၼ်ငၢၼ်းၵႂႃႇ ဝႃႈၼႆၶႃႈ။ လိူဝ်ၼၼ်ႉ မိူၼ်ၼင်ႇ ၶွမ်ႇပၼီႇႁဵတ်းၵၢၼ်ထူင်ၸေႈပလၢတ်ႉသတိၵ်ႉ လႄႈ ၶိူင်ႈႁေႃႇၶူဝ်းၶွင် TPBI Public Company Limited ၵေႃႈ လႆႈၵိုတ်းယင်ႉၵၢၼ်ငၢၼ်းဝႆႉ ၼႂ်းလိူၼ်ၸူႇလၢႆႇပူၼ်ႉမႃးၼႆႉ ၼႆၶႃႈဢေႃႈ။ ၶွမ်ႇပၼီႇႁၢင်ႈႁႅၼ်းတႃႇပၢင်ပွႆးၼႄၶူဝ်းၶွင် Grand Prix International တင်း ၶွမ်ႇပၼီႇႁၢင်ႈႁႅၼ်းတႃႇပၢင်ပွႆးမူၼ်ႈသိူဝ်း Intac Creative Village သမ်ႉၵိုတ်းယင်ႉၵၢၼ်ငၢၼ်းဝႆႉ ၼႂ်းမိူင်းမၢၼ်ႈဝႆႉ ၸဵမ်မိူဝ်ႈၼႂ်းပီပူၼ်ႉမႃးၼႆႉ ဝႃႈၼႆၶႃႈ။ မိူၼ်ၼင်ႇ ၶွမ်ႇပၼီႇထႆး President Foods ဢၼ်ႁဵတ်းဢွၵ်ႇၶဝ်ႈသွႆးႁႅင်ႈ မိၵ်ႈမၢႆမႃးမႃႉၼၼ်ႉၵေႃႈ လႆႈဢဝ်ဢဵၼ်ႁႅင်းၽူႈႁၢပ်ႇၵၢၼ် 100 သေ ပၼ်ႇႁူင်းၸၢၵ်ႈၵၢၼ်ငၢၼ်း ဢၼ်မီးဝႆႉတီႈဝဵင်းမၼ်းတလေးဝႆႉ ဝႃႈၼႆသေတႃႉၵေႃႈ တိုၵ်ႉလႆႈပႂ်ႉတူၺ်းငဝ်းလၢႆးဝႆႉယူႇ ဝႃႈၼႆၶႃႈဢေႃႈ။ ၵၢၼ်ပၢႆးမၢၵ်ႈမီးၼႂ်းမိူင်းမၢၼ်ႈ ယွမ်းလူင်း ၸဵမ်မိူဝ်ႈတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်း ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၼႂ်းပီ 2021 ယဝ်ႉ ယွၼ်ႉပၼ်ႁႃပတိၶၢတ်ႈၼႂ်းမိူင်းသေ ႁဵတ်းႁႂ်ႈငဝ်းလၢႆးႁၢင်ႈႁၢႆႉမႃး။ ယၢမ်းလဵဝ် ပႆႇႁၼ်ငဝ်းလၢႆးၵၢၼ်ပၢႆးမၢၵ်ႈမီး တေလီၶိုၼ်ႈမႃးၶိုၼ်း ဝႃႈၼႆၶႃႈ။ ၽွင်းပၢင်တိုၵ်းသိုၵ်းသိူဝ်ၼႂ်းမိူင်းၼၼ်ႉ ၼင်ႇႁိုဝ်တေဢမ်ႇတုမ်ႉတိူဝ်ႉလုၵ်ႈဢွၼ်ႇလႄႈၵူၼ်းမိူင်းၼၼ်ႉ ဢိင်ၼိူဝ်ၶေႃႈလႆႈၸႂ် Geneva Convention သေ ယူႇတီႈမူႇၸုမ်း Geneva ၶေႃႈၶိုၼ်းတႅမ်ႈဝႆႉ ၶိူင်ႈယိပ်းၵွင်ႈၵၢင်ႇ ဢၼ်ၸႂ်ႉၼႂ်းၵၢၼ်တိုၵ်း ဢၼ်မၵ်းၶၢၼ်ႉဝႆႉတႄႉ ပဵၼ်မိူၼ်ၼင်ႇ ၶိူင်ႈယိပ်းဢၼ်ၸၢင်ႈႁဵတ်းႁႂ်ႈၾႆးလုၵ်ႉမႆႈ၊ မၢၵ်ႇၾင်လိၼ်ၸိူဝ်းဢၼ်ၸႂ်ႉၶိူင်ႈၵုမ်းတၢင်းၵႆ၊ ၶိူင်ႈယိပ်းဢၼ်မီးလေႇသႃႇ ႁႄႉဢဝ်ၸိူဝ်းၼႆႉသေ ၶိူင်ႈယိပ်းဢၼ်ႁႄႉႁၢမ်ႈဝႆႉတႄႉ မိူၼ်ၼင်ႇ ၶိူင်ႈယိပ်းမီးၵွင်ႈ ပဵၼ်ၵွင်ႈ မၢၵ်ႇဢၼ်မေႃတႅၵ်ႇၽႄႈ မၢၵ်ႇၾင်လိၼ် ဢၼ်လုၵ်ႉတီႈတူဝ်ယိူဝ်ႇၵေႃႉတိူဝ်ႉသႂ်ႇသေတႅၵ်ႇ ၸိူဝ်းၼႆႉ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉ ပဵၼ်ဢၼ်ယဝ်ႉတူဝ်ႈၵႂႃႇ ယၢမ်းၽွင်းတေႃႈလဵဝ်ၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ်ၶႃႈ တၵ်ႉမႃးၵေႃႈ တေလႆႈဝႃႈ မိူဝ်ႈၼႆႉ ဢမ်ႇပေႃးမီးၶႃႈၼေႃႈ ၶႅမ်ႉဢမ်ႇပေႃးတၼ်းၵၼ်ၼႆၶႃႈ။ ၵူၺ်းၵႃႈ ႁႅင်းႁပ်ႉထွမ်ႇႁဝ်းၶႃႈတႄႉၵေႃႈ လႆႈဝႃႈၼမ်ယူႇၼႆၶႃႈၼေႃႈ။ ၵေႃႈတေမီးၶၢဝ်ႇငၢဝ်းယူႇ လၢႆဢၼ်လၢႆလွင်ႈ ၸိူဝ်းတီႈတိုၵ်ႉႁႃၶဝ်ႈမႃးၼၼ်ႉၵေႃႈ မႄးထွမ်ႇၶိုၼ်းလႆႈတီႈတၢင်း Facebook Live ႁဝ်းၶႃႈ ၶိုၼ်းလႆႈမိူၼ်ၵၼ်ၼႆၶႃႈဢေႃႈ။ ပၼ်ႁႅင်းယူႇ ၵူႈတီႈၵူႈတၢင်း ၸဵမ်ဢဝ်ၼႂ်း ၵဵင်းမႂ်ႇ ၵုင်းထဵပ်ႈ ၵဵင်းႁၢႆး လၢႆလၢႆတီႈ ထွမ်ႇငိၼ်းဝႆႉယူႇၵေႃႈ ငိၼ်းၸူမ်းၼႆၶႃႈၼေႃႈ။ မၢင်ၸိူဝ်းၵေႃႈ ႁဵတ်းၵၢၼ်သေထွမ်ႇဝႆႉ၊ မၢင်ၸိူဝ်းၵေႃႈ ပေႃးတၼ်းတႄႉ ထွမ်ႇယူႇၵူႈဝၼ်းၼႆၶႃႈၼေႃႈ။ ငိၼ်းၸူမ်း ယႂ်ႇယႂ်ႇၼမ်ၼမ် ၵူႈၵေႃႉၵူႈၵူၼ်းၼႆၶႃႈ။ တွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ တေၵိုတ်းယင်ႉဝႆႉတီႈၼႆႈၼႆၶႃႈဢေႃႈ။ သိုပ်ႇသေ ပီႈၼွင်ႉႁဝ်းၶဝ်ၶႃႈ ပႂ်ႉပၼ်ႁႅင်းလႄႈ ၶၢဝ်ႇဝီႇတီႇဢူဝ်ႇ ဢိၵ်ႇပႃးၶၢဝ်ႇ FM ရေႇတီႇဢူဝ်ႇ ၸဵမ်ၸိူဝ်းၼႆႉယဝ်ႉၵေႃႈ ၶဝ်ႈပၼ်ႁႅင်းလႆႈတီႈတၢင်း Telegram ႁဝ်းၶႃႈ မီးဝႆႉၾၢႆႇမၢၼ်ႈၾၢႆႇတႆးၼႆၶႃႈ။ လႆႈပိုၼ်ၽၢဝ်ႇဝႆႉပၼ်ပႃးတီႈၼႂ်း page Shan News ၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ်ၶႃႈ ၶဝ်ႈၼႂ်း link Telegram ၸွႆႉဝႆႉ ၶဝ်ႈဝႆႉၵေႃႈ တေလႆႈႁၼ်ၶၢဝ်ႇတၢင်ႇၶိုၼ်ႈပၼ် ၵူႈဝၼ်းဝၼ်းယူႇ ဢၢၼ်ႇတီႈၼႂ်းၼၼ်ႉၵေႃႈလႆႈမိူၼ်ၵၼ်ၼႆၶႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။